ထမ်းဢၼ်ထုၵ်ႇလီလုမ်းလႃး။ ၽိၵ်ႉၶုတင်းလၢႆ၊ ၸိူဝ်းသူဢီးလူၽႂ် လႄႈ ၽႂ်ၸိုဝ်ႈဝႃႈ သူပဵၼ်ၽူႈဢၼ်ၶဝ်ထုၵ်ႇလီထွမ်ႇဢဝ်၊ ၶဝ်ပဵၼ်မိတ်ႈဢူၺ်းလီၵေႃႈယဝ်ႉ၊ ပဵၼ်ဢမၢတ်ႈၵေႃႈယဝ်ႉ၊ ပဵၼ်ၺႃႇတိၵႃႇႁိုဝ် သၢႆလေႃးႁိတၵေႃႈယဝ်ႉ၊ ၶဝ်ၸိူဝ်းၼၼ်ႉ ဢၼ်သူၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇၼႂ်းထမ်း ပဵၼ်ၶိူင်ႈႁူႉၸႅင်ႈသေႃးတႃႇသီႇပိူင်။ သီႇပိူင်ပဵၼ်ၸိူင်ႉႁိုဝ်။ ၼိုင်ႈ၊ ၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇ ၼႂ်းတၢင်းယုမ်ႇယမ် ဢၼ်ယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းၽြႃးပုတ်ႉထၸဝ်ႈ။ သွင်၊ ၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇ ၼႂ်းတၢင်းယုမ်ႇယမ် ဢၼ်ယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းထမ်ႇမတြႃးၸဝ်ႈ။ သၢမ်၊ ၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇ ၼႂ်းတၢင်းယုမ်ႇယမ် ဢၼ်ယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းသင်ႇၶႃႇဢရိယႃႇၸဝ်ႈ။ သီႇ၊ ၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇ ၼႂ်းတၢင်းယုမ်ႇယမ် ဢၼ်ယၢင်ႇလူင်းမၼ်ႈ ဢမ်ႇၶွၼ်းဝႆ ၼႂ်းသိၼ်တင်းလၢႆ။ ၼႂ်းလၵ်ႉသၼ ပဵၼ်တီႈပေႃးၸႂ်ၶွင်ဢရိယၸဝ်ႈ ပဵၼ်ၵႂႃႇပိူဝ်ႈသမႃႇထိ။ ၽိၵ်ႉၶုတင်းလၢႆ၊ ၸိူဝ်းသူဢီးလူၽႂ် လႄႈ ၽႂ်ၸိုဝ်ႈဝႃႈ သူပဵၼ်ၽူႈဢၼ်ၶဝ်ထုၵ်ႇလီထွမ်ႇဢဝ်၊ ၶဝ်ပဵၼ်မိတ်ႈဢူၺ်းလီၵေႃႈယဝ်ႉ၊ ၶဝ်ပဵၼ်ဢမၢတ်ႈၵေႃႈယဝ်ႉ၊ ပဵၼ်ၺႃႇတိၵႃႇႁိုဝ် သၢႆလေႃးႁိတၵေႃႈယဝ်ႉ၊ ၶဝ်ၸိူဝ်းၼၼ်ႉ ဢၼ်သူၸူဝ်းႁွင်ႉႁႂ်ႈၶဝ်ႈၵႂႃႇတင်ႈမၼ်ႈ ႁႂ်ႈမၼ်ႈၵိုမ်းယူႇၼႂ်းထမ်း ပဵၼ်ၶိူင်ႈႁူႉၸႅင်ႈသေႃးတႃႇသီႇပိူင်ၸိူဝ်းၼႆႉလႄႈ။